မႂ်ႇသုင် မႂ်ႇသုင် ၼႂ်းဝၼ်းထီႉ 4 ၼႆႉၶႃႈၼေႃႈ၊ ၼႂ်းဝၼ်းထီႉ 4 8 လိူၼ် ပီ 2025 ၼႆႉၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈပွတ်းဢွၼ်ႇတွၼ်ႈၼိုင်ႈ ၼႆႉၶႃႈၼေႃႈ၊ ၼႂ်းယၢမ်းဝၢႆးဝၼ်း ၼႆႉၶႃႈၼေႃႈ။ ဢေႃႈၶႃႈ လွင်ႈၼႆႉၵေႃႈ ၶႃႈႁဝ်း ႁၼ်ၶၢဝ်ႇလၢႆလၢႆလွင်ႈ ၼႆႉၶႃႈၼေႃႈ။ တေဢဝ်ၶၢဝ်ႇလွင်ႈဢၼ်တီႈ မိူင်းသႁရတ်ႉဢမေႇရိၵႃႇ ႁိုဝ် မိူင်းဢမေႇရိၵၼ်ႇၶဝ် လႆႈပူတ်းလွၵ်ႉ လႄႈ လႆႈ ပိူၼ်ႈဝႃႈၸိူင်ႉႁိုဝ်ၶႃႈၼၼ်ႉ ဢၼ်တီႈယၢမ်ႈပိၵ်ႉႁၢမ်ႈ ဢၼ်ယၢမ်ႈပိၵ်ႉပႅတ်ႈ လၢႆးၵၢၼ်ငိုၼ်း လဝ်ႈပၢၼ်း ၼႂ်းမိူင်းမၢၼ်ႈ ဢၼ်လွင်ႈၵႃႉၶၢႆ လႄႈ ဢၼ်ပၢၼ်ႇငိုၼ်းမိူင်းမၢၼ်ႈ ဢၼ်ၵဵဝ်ႇၶွင်ႈၸွမ်းသိုၵ်း ၸုမ်းသိုၵ်းမၢၼ်ႈၼၼ်ႉၼႆႉ ၶိုၼ်းပူတ်းပွႆႇပၼ် ၵူႈလွင်ႈလွင်ႈ ၵူႈမဵဝ်းမဵဝ်းယဝ်ႉၼႆႉ ၶိုၼ်းမႃးၵမ်ႉထႅမ်ပၼ်ႁႅင်း ၸုမ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ၼႆၶႃႈၼေႃႈ။ ၶိုၼ်းမႃးၵမ်ႉထႅမ်ပၼ်သိုၵ်းမၢၼ်ႈ ၸုမ်းမိၼ်းဢွင်ႇလၢႆႇ ၸတ်းႁဵတ်းပၢင်လိူၵ်ႈတင်ႈ ၼႂ်းပၢႆပီ 2025 ၼႆႉ။ ၵမ်းၼႆႉ ႁဝ်းၶိုၼ်းမႃးတူၺ်း လွၵ်းလၢႆးပၢႆးမၢၵ်ႈမီး ၵူၼ်းမိူင်းပိူၼ်ႈ ဢၼ်တီႈမိူင်းၶႄႇ လႄႈ မိူင်းဢမေႇရိၵၼ်ႇ တိုၵ်ႉႁိမ်ၵၼ်ယူႇ ၼႂ်းဝၼ်းမိူဝ်ႈၼႆႉ။ တေႁိမ်ၵၼ်ၸိူင်ႉႁိုဝ်လႃႇၼႆ ၵမ်းၼႆႉ မိူင်းဢမေႇရိၵၼ်ႇၵေႃႈ သမ်ႉတေၵမ်ႉထႅမ်ၸွႆႈမိူင်းမၢၼ်ႈ တႃႇတေလႆႈ ပိုၼ်ႉတီႈမိူင်းမၢၼ်ႈၼၼ်ႉ ပဵၼ်ၼႂ်းၶွပ်ႇၶဵတ်ႇ ဢၼ်သႁရတ်ႉၶဝ် ႁိုဝ် ဢမေႇရိၵၼ်ႇၶဝ် တေၵုမ်းၵမ်လႆႈလႄႈ ၵူဝ်ၶႄႇၵုမ်းၵမ်လႆႈ။ ၵမ်းၼႆႉ ပေႃးဝႃႈ သႁရတ်ႉဢမေႇရိၵႃႇၶဝ် ၵုမ်းၵမ်လႆႈ မိူၼ်ၸိူင်ႉၼင်ႇမိူင်းမၢၼ်ႈ ၶဝ်ႈမႃးၵုမ်းၵမ်လႆႈႁေ ဢဝ်ၾႅတ်ႇတရႄႇ မိူင်းတီႇမူဝ်ႇၶရေႇသီႇၼၼ်ႉ မႃးပွႆႇပၼ်မိူင်းမၢၼ်ႈ ႁဵတ်းလႆႈ ပေႃးၼႆၸိုင် တၢင်းမိူင်းၶႄႇၼႆႉ တေၶိုၼ်းတွပ်ႇတုမ်ႉၶိုၼ်း သႁရတ်ႉဢမေႇရိၵႃႇ ၶိုၼ်းတေႁဵတ်းႁႂ်ႈၸုမ်းသိုၵ်းဝႃႉ UWSA ပဵၼ်ၽူႈၵေႃႇၵၢၼ်ႁၢႆႉ ၼႂ်းမိူင်းမၢၼ်ႈ။ ဢၼ်ၼႆႉ ၽႅၼ်ၵၢၼ်ၸိူဝ်းၼႆႉၼႆႉ ပဵၼ်မိူင်းဢၼ်ႁဝ်းၶႃႈတူၵ်းသုမ်းလၢႆလၢႆၶႃႈ။ ပဵၼ်မိူင်းဢၼ်ႁဝ်းၶႃႈတူၵ်းသုမ်းလၢႆလၢႆ။ ၵွပ်ႈသင်လႄႈ မိူင်းဢၼ်ႁဝ်းၶႃႈတူၵ်းသုမ်း၊ ၵႃႈႁဝ်းၶႂ်ႈၸင်း ၵႃႈႁဝ်းၶႂ်ႈယိုဝ်း ၵႃႈႁဝ်းၶႂ်ႈတိုၵ်းလႄႈ ႁဝ်းဢမ်ႇဢွင်ႇပေႉပိူၼ်ႈလႆႈၼၼ်ႉၼႆႉ ၼိုင်ႈ ၵွပ်ႈပိူဝ်ႈဝႃႈ သိုၵ်းမၢၼ်ႈပဵၼ်လွင်ႈပိုင်ႈၸိုင်ႈ ဢုပ်ႉမိူင်းမႃး ၶၢဝ်းတၢင်း 70 ပီပၢႆ လွၵ်ႇလႅၼ်ၵူၼ်းမိူင်းၵူႈၸၢဝ်းၶိူဝ်း ၼႂ်းမိူင်းႁူမ်ႈတုမ် ဢၼ်မၢၼ်ႈၵုမ်းၵမ်ဝႆႉၼၼ်ႉ မီးတၢင်းလဵဝ်ၵူၺ်းၶႃႈ။ ပေႃးၶႂ်ႈဢဝ်ဢွင်ႇပေႉသိုၵ်းမၢၼ်ႈ ပေႃးၼႆၸိုင် ၵူၼ်းၵူႈၸၢဝ်းၶိူဝ်း ဢၼ်ယူႇၼႂ်းမိူင်းႁူမ်ႈတုမ်မၢၼ်ႈ ဢၼ်လုၵ်ႉၽိုၼ်ႉမၢၼ်ႈယူႇၼႂ်းဝၼ်းမိူဝ်ႈၼႆႉ မႃးၸပ်းမိုဝ်းႁဵတ်းၸုမ်းလဵဝ်ၵၼ်မူတ်းမူတ်းသေ တၢင်ႇတေတိုၵ်းလႄႈ ဢဝ်ဢွင်ႇပေႉသိုၵ်းမၢၼ်ႈလႆႈ။ ယႃႇပေႁဵတ်းၵဝ် ယႃႇပေႁဵတ်းမႂ်းၶႃႈ။ မီးလွင်ႈလဵဝ်ဝႆႉၶႃႈ။ ပေႃးတိုၵ်ႉဝႃႈ တိုၵ်းၵဝ် တိုၵ်းမႂ်း ၸုမ်းၵဝ်တိုၵ်း ၸုမ်းမႂ်းတိုၵ်း ၸုမ်းၵဝ်တိုၵ်း ၸုမ်းမႂ်းတိုၵ်း ဢၼ်ၼႆႉၶႃႈၼႃႇ ၸုမ်းၵဝ်တိုၵ်း ၸုမ်းမႂ်းတိုၵ်း ႁဵတ်းၼႆ ဢမ်ႇၸႂ်ႈသိုၵ်းမၢၼ်ႈတေမူၺ်ႉၶႃႈ။ သိုၵ်းၸၢဝ်းၶိူဝ်းၵူၺ်းၶႃႈဢေႃႈ တေမူၺ်ႉ။ ၼိုင်ႈ လၢၵ်ႈၼၢၵ်ႈၵွင်ႈၵၢင်ႇ လူင်ပွင်ၸိုင်ႈ ယိပ်းလႆႈၸႂ်ႉလႆႈၵူႈမဵဝ်း။ သွင် ဢႃႇၼႃႇဢၼ်ၶဝ်ၸႂ်ႉတေႃႇၸၢဝ်းၶိူဝ်းၼၼ်ႉ ဢမ်ႇမီးမိူင်းလႂ် ၶဝ်ႈမႃးၵႅတ်ႇၶႄႁႄႉၵင်ႈလႆႈ ပၼ်ၵူၼ်းသိုၵ်း ႁိုဝ် ၵူၼ်းမိူင်း ၵူၼ်းၸၢဝ်းၶိူဝ်း။ ဢၼ်ၼႆႉၶႃႈ လီလႆႈႁူႉၶႃႈ။ ၵူၺ်းၵႃႈ ဢၼ်လီလႆႈႁူႉလႄႈ ဢၼ်လီလႆႈႁဵတ်းၼၼ်ႉၼႆႉ မၼ်းပိူင်ႈၵၼ်ၶႃႈ။ ၵူၺ်းၵႃႈ ၵူၼ်းလူင်မၢင်ၵေႃႉ ဢမ်ႇႁူႉဢမ်ႇၸႂ်ႈ၊ ၵူၺ်းၵႃႈ ႁဵတ်းၵေႃႉလဵဝ် မၼ်းတိုၼ်းပဵၼ်မႃးလႆႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းလူင်ၵူႈၵေႃႉၵေႃႉ ဢၼ်ယူႇၼႂ်းမိူင်းႁူမ်ႈတုမ်ၼၼ်ႉၼႆႉ ပေႃးဝႃႈၸုမ်းၼိုင်ႈတိုၵ်း မၢၼ်ႈၵေႃႈဢဝ်လွၵ်းလၢႆးဢၼ်ၼၼ်ႉ ၵႂႃႇလႅၼ်ထႅင်ႈၸုမ်းၼိုင်ႈ တႃႇတေၶဝ်ႈမႃးတိုၵ်းၶိုၼ်း ၸုမ်းဢၼ်လုၵ်ႉၽိုၼ်ႉမႃး ဢၼ်ၼႆႉၶႃႈၼႃႇ။ ၵမ်းၼႆႉ ဢၼ်မၢၼ်ႈၶဝ်ႁဵတ်းယူႇၼႂ်းဝၼ်းမိူဝ်ႈၼႆႉ ဢၼ်ၶဝ်ၶႂ်ႈယႃႉႁႂ်ႈၸၢဝ်းၶိူဝ်းတႅၵ်ႇၵၼ်လႄႈ ယိုဝ်းၵၼ်ယူႇၼၼ်ႉၼႆႉ မၼ်းပဵၼ်ၽႅၼ်ၵၢၼ်မၢၼ်ႈ ဢွင်ႇယဝ်ႉၶၼ်ႈၼိုင်ႈၶႃႈၼၼ်ႉ ဢွင်ႇယဝ်ႉၶႃႈ။ ၵူၺ်းၵႃႈ သိုၵ်းမၢၼ်ႈႁူႉတူဝ်လီယူႇ။ ၵူၺ်းၵႃႈ ၸုမ်းသိုၵ်းၸၢဝ်းၶိူဝ်းၼၼ်ႉသမ်ႉ တိုၵ်ႉၵူမ်ႈႁူဝ်ပၼ်မၢၼ်ႈၸႂ်ႉၵိၼ်လွၵ်ႇၵိၼ်လဵၼ်ႈ။ ဢၼ်တီႈတၢႆၼၼ်ႉၼႆႉ ၼႂ်းပၢင်တိုၵ်းၵူႈပၢင်တိုၵ်းၼၼ်ႉၼႆႉ ႁႂ်ႈမၢၼ်ႈတၢႆႁူဝ်ပၢၵ်ႇ မၼ်းမီးၶႃႈ။ တၢႆပဵၼ်သိပ်းဢႃႈ ၼမ်ၼႃႇၵေႃႈ 15 ၵေႃႉၼႆၵူၺ်း။ သိုၵ်းၸၢဝ်းၶိူဝ်းၶဝ်လူး ပဵၼ်ၵေႃပဵၼ်ၵွင် ၵူၼ်းမိူင်းတႆး ၸၢဝ်းၶိူဝ်းဢၼ်ယူႇၼႂ်းၽႅၼ်ႇလိၼ်တႆးၶဝ်လူး တၢႆပဵၼ်ၵေႃပဵၼ်ၵွင်။ ၽႂ်တေတူၵ်းသုမ်းၼမ်သေၽႂ်ဝႃႈၼၼ် ဝူၼ်ႉတူၺ်းလီလီ ၸဵၼ်းၸႃးတူၺ်းလီလီ။ ၼိုင်ႈ ၸုမ်းၸၢဝ်းၶိူဝ်းလုၵ်ႉၽိုၼ်ႉ ၼႂ်းမိူင်းႁူမ်ႈတုမ်မၢၼ်ႈဢၼ်ဝႃႈၼႆႉ ဢၼ်ဢမ်ႇလီၶဝ်ႈႁူမ်ႈႁဵတ်းၵေႃႈ ၶႃႈႁဝ်းတေလၢတ်ႈၼႄ။ ၼိုင်ႈ ၸုမ်းမွၼ်း ၸုမ်းမွၼ်းၼႆႉ ၵွပ်ႈသင်လႄႈ ဢမ်ႇလီၶဝ်ႈႁူမ်ႈလႃႇၼႆ မွၼ်းၼႆႉသမ်ႉပဵၼ်ၽၢႆႇဢွင်ႇသၢၼ်းသုၵျီႇ ၵမ်ႈပႃႈၼမ်ၼႃႇ။ ၵမ်းၼႆႉ ဢွင်ႇသၢၼ်းသုၵျီႇၼႆႉသမ်ႉ ဢဝ်ၸိုဝ်ႈသဵင်မၢၼ်ႈသေ ႁဵတ်းၵၢၼ်တႃႇမိူင်းမၢၼ်ႈ တႃႇလႆႈၾႅတ်ႇတရႄႇ ႁိုဝ်တႃႇလႆႈပဵၼ်လူင်ပွင်ၸိုင်ႈ တီႇမူဝ်ႇၶရေႇသီႇ။ ဢၼ်ၼႆႉ မိူဝ်ႈပၢၼ်ဢွင်ႇသၢၼ်း မိူဝ်ႈပၢၼ်ပေႃႈမၼ်းၼၢင်းၵေႃႈ လႆႈလွၵ်ႇလႅၼ် ၵူႈၸၢဝ်းၶိူဝ်း တူၵ်းသုမ်းၵႂႃႇၼႂ်းပၢင်တိုၵ်းဢၼ်ၼႆႉ ၼႂ်းပၢင်တိုၵ်းဢၼ်ၼႆႉၼႃႇ ၼႂ်းပၢင်တိုၵ်း ၽႅၼ်ၵၢၼ်လွၵ်ႇဢၼ်ၼႆႉ ပေႃႈမၼ်းယွမ်းဢဝ်ဢသၢၵ်ႈလႅၵ်ႈ။ ၵမ်းလိုၼ်းသုတ်းမႃးၵေႃႈ မိူၼ်ၸိူင်ႉၼင်ႇ ဢွင်ႇသၢၼ်းသုၵျီႇ ဢၼ်ယူႇဝႆႉၼႂ်းၶွၵ်ႈတေႃႈလဵဝ်ၼႆႉၵေႃႈ ယွမ်းဢဝ်ဢသၢၵ်ႈမၼ်းလႅၵ်ႈ ပၼ်တႃႇမိူင်းမၢၼ်ႈ ႁႂ်ႈလႆႈပဵၼ်လူင်ပွင်ၸိုင်ႈမၢၼ်ႈ ဢုပ်ႉပိူင်ႇ ၵူႈၸၢဝ်းၶိူဝ်းၼႂ်းမိူင်းႁူမ်ႈတုမ်မၼ်းၵႂႃႇထႅင်ႈဝႆႉ။ သွင် ဝႃႉၼႆႉ တိုၼ်းဢမ်ႇလီၶဝ်ႈႁူမ်ႈ။ သင်ဝႃႈၸုမ်းၸၢဝ်းၶိူဝ်းၶဝ်ႈၵႂႃႇႁူမ်ႈယဝ်ႉၼႆ တေပဵၼ်ၶီႈၶႃႈၶဝ်ၵႂႃႇၵမ်းသိုဝ်ႈ၊ တေတူၵ်းလွၵ်းၶဝ်ၵႂႃႇၵမ်းသိုဝ်ႈ။ ၼႂ်းဝၼ်းမိူဝ်ႈၼႆႉ TNLA ပႆႇတူၵ်းလွၵ်းဝႃႉ တဵမ်ႁူဝ်ပၢၵ်ႇ၊ သိုၵ်းၶၢင် KIA ပႆႇတူၵ်းလွၵ်းဝႃႉ တဵမ်ႁူဝ်ပၢၵ်ႇ။ ဢၼ်တူၵ်းလွၵ်းဝႃႉၼၼ်ႉၼႆ MNDAA သိုၵ်းၵူဝ်းၵၢင်ႉ လႄႈ SSPP သိုၵ်းတႆးဝၢၼ်ႈႁႆး ဢၼ်ၼႆႉတူၵ်းလွၵ်းဝႃႉ တဵမ်တူဝ်ၶႃႈ သွင်ၸုမ်းၼႆႉၼႃႇ သွင်ၸုမ်းၼႆႉ တူၵ်းလွၵ်းဝႃႉလီၼႃႇ။ ဢၼ်တူၵ်းလွၵ်းဝႃႉလီၼႃႇၼႆႉ ၵမ်းၼႆႉ ၶိုၼ်းမႃးတူၺ်းၼႂ်းၼႃႈတီႈၵုမ်းၵမ် ဢၼ်တူၵ်းလွၵ်းဝႃႉၼႆႉၼႆႉ ၼႂ်းၼႃႈတီႈလဝ်ႉၵႆႇတႄႉ ၶိုၼ်ႈယႂ်ႇၶိုၼ်ႈၶိုၼ်ႈဢေႃႈ။ ၵူၺ်းၵႃႈ ပေႃးမႃးၶိုၼ်းတူၺ်းၼႂ်းဝၢၼ်ႈႁႆးၼႆႉ ၵူၼ်းမိူင်းတုၵ်ႉၶ ၼႃႈတီႈၵေႃႈဢမ်ႇႁိူဝ်ႈႁိူင်း ၵူၼ်းမိူင်းၵေႃႈယၢပ်ႇၽိုတ်ႇ ၵူၼ်းမိူင်းၵေႃႈၵိၼ်းၸႂ်။ ဢၼ်ၼႆႉလႄႈဝႃႈ ဢၼ်တူၵ်းလွၵ်းဝႃႉ တဵမ်တူဝ်မၢႆၼိုင်ႈၼၼ်ႉၼႆႉ တေပဵၼ် SSPP ၶႃႈ။ MNDAA တေပဵၼ်မၢႆသွင်။ ၵွပ်ႈပိူဝ်ႈဝႃႈသင်လႄႈ ဢၼ် MNDAA ပဵၼ်မၢႆသွင်လႃႇၼႆ ၽူႈဢွၼ်ႁူဝ် ၽူႈတိုၵ်းသူၼ်း ၵူၼ်းလူင်ၶဝ် မီးဢွၵ်းဢေႃပၢႆးပိင်ႇၺႃႇ တႃႇတေၵပ်းသိုပ်ႇၼွၵ်ႈမိူင်း။ ၵူၺ်းၵႃႈ ႁဵတ်းသင်လႄႈ ၶဝ်သမ်ႉမႃးၼၼ်ႉ မိူၼ်ၸိူင်ႉၼင်ႇ ၵူၼ်းလူင်ၵူဝ်းၵၢင်ႉၵေႃႈ ထုၵ်ႇၶႄႇမိပ်ႇငႅၼ်း။ ၵွပ်ႈပိူဝ်ႈၶဝ်ၸိူဝ်းၼႆႉ ပဵၼ်ၶႄႇၽိတ်းပၵ်းပိူင်မၢႆမီႈလႄႈ ပၢႆႈဢွၵ်ႇမႃးယူႇၼွၵ်ႈမိူင်းၶႄႇ။ ၵမ်းၼႆႉ ပၢႆႈဢွၵ်ႇမႃးယူႇၼွၵ်ႈမိူင်းၶႄႇ ၵမ်းၼႆႉ ဝႃႉၶိုၼ်းဢဝ်ဢယေး မၢၼ်ႈဢဝ်ဢယေးၶဝ် ယူႇလႆႈၼႂ်းမိူင်းႁူမ်ႈတုမ်ဝႆႉ။ တႃႇတေၶတ်းဝႃႉလႄႈ မၢၼ်ႈတႄႉတႄႉ ၶဝ်ၸိူဝ်းၼႆႉ ဢမ်ႇႁတ်းၶတ်းၶႃႈ။ ၶဝ်ၸိူဝ်းၼႆႉ ဢမ်ႇႁတ်းၶတ်း။ ၵွပ်ႈပိူဝ်ႈဝႃႈ မၼ်းပဵၼ် တၢင်းမိူင်းၶႄႇၼႆႉ ပိူၼ်ႈတေဢဝ်ၸိူဝ်ႉၶိူဝ်းမၼ်းၼၼ်ႉၶႃႈၼႃႇ။ ၸိူဝ်ႉၶိူဝ်းၼႆႉ ပေႃးမၼ်းၽိတ်းၼႆ ပိူၼ်ႈတေဢဝ်တင်းၸိူဝ်ႉတင်းၶိူဝ်းမၼ်း ၵႂႃႇပႅတ်ႈၸိူင်ႉၼၼ်ၼႃႇ။ ၵူၺ်းၵႃႈ ႁဝ်းမႃးတူၺ်း ဢၼ်တီႈ SSPP ၶဝ်ၼႆႉၼႃႇ ဢမ်ႇၸၢင်ႈငွၵ်ႈႁူဝ်မိူၼ်ၵၼ်ၶႃႈၼႃႇ။ ဢမ်ႇၸၢင်ႈငွၵ်ႈႁူဝ်မိူၼ်ၵၼ်။ ၵွပ်ႈပိူဝ်ႈသင်လႄႈ ဢမ်ႇၸၢင်ႈငွၵ်ႈႁူဝ်လႃႇၼႆ ပေႃးၼႆ ႁဵတ်းသင်လႄႈ ဢမ်ႇၸၢင်ႈငွၵ်ႈႁူဝ်လႃႇ။ ၵမ်းၼႆႉ ဢမ်ႇမေႃလွၵ်းလၢႆးပၢႆးတိုၵ်း လွၵ်းလၢႆးၵၢၼ်သိုၵ်း ၵူႈလွင်ႈလွင်ႈၼႆႉ ၶဝ်ဢမ်ႇႁူႉ။ ၵွပ်ႈပိူဝ်ႈဢမ်ႇႁူႉလႄႈ လႆႈၵႂႃႇပိုင်ႈဢိင်ပိူၼ်ႈ။ မိူၼ်ၸိူင်ႉၼင်ႇဝႃႈ ၵႂႃႇၵပ်းသိုပ်ႇမိူင်းၶႄႇၵေႃႈ လႆႈၵႂႃႇပိုင်ႈဢိင်ဝႃႉ။ ၵမ်းၼႆႉ ၵႂႃႇပိုင်ႈဢိင်ဝႃႉ ဝႃႉသမ်ႉပဵၼ်ၵေႃႉဢုပ်ႇပၼ်တၢင်းၶႄႇ။ ၵမ်းၼႆႉ ၶႄႇဢၼ်ႁူႉၵႂၢမ်းတႆးသမ်ႉ မႃးလၢတ်ႈၼႄၶဝ်ဝႃႈ ၸိူင်ႉၼၼ်ၸိူင်ႉၼႆ။ တေပဵၼ်ၽႅၼ်ၵၢၼ် ဢၼ်ပိူၼ်ႈလွၵ်ႇလူင်ၶဝ် ဢၼ်ပိူၼ်ႈပိၵ်ႉႁူပိၵ်ႉတႃ ပိူၼ်ႈပိၵ်ႉသဵၼ်ႈတၢင်း ဢၼ်လႅတ်းသႅဝ်းၶဝ်ၼၼ်ႉၵူၺ်း။ ပိူၼ်ႈတေဢဝ်ၼမ်ႉငိုၼ်းၼၼ်ႉ မႃးပွႆႇဝႆႉပၼ်ၶဝ် ႁႂ်ႈၶဝ်ႁဵတ်းၵႂႃႇၸိူင်ႉၼၼ်ၵူၺ်း။ ၵူၺ်းၵႃႈ ၶဝ်ဝူၼ်ႉဝႃႈ ၶဝ်လႅတ်း။ ဢၼ်ၶဝ်ၼႄဝႃႈ ၸုမ်း RCSS ဢမ်ႇၶဝ်ႈၽႂ် ဢမ်ႇဢွၵ်ႇၽႂ် ဢမ်ႇမီးၽႂ်ၶဝ်ႈႁူမ်ႈလႆႈသေၸုမ်းမၼ်းၼၼ်ႉ ၵဝ်ၶႃႈသမ်ႉႁၼ်ထိုင်ဝႃႈ လီယုၵ်ႉယွင်ႈ ဢၼ်ပိူၼ်ႈၶဝ်ႈႁူမ်ႈလႆႈၼႆႉၶဝ်။ ဢၼ်ပိူၼ်ႈၶဝ်ႈႁူမ်ႈလႆႈၼႆႉ ႁဵတ်းသင်လႄႈ ၼႂ်းၼႃႈတီႈၶဝ်ၸိူဝ်းၼၼ်ႉ ဢမ်ႇမီးၸုမ်း RCSS ၸုမ်းလဵဝ် သမ်ႉမီးသိုၵ်းတၢင်ႇၸုမ်းယူႇၸွမ်းယူႇ ႁဵတ်းသင်ပိူၼ်ႈသမ်ႉဢမ်ႇတိုၵ်းယိုဝ်းၵၼ်။ ဢၼ်ၼႆႉ ၶဝ်ၵေႃႈလီဢၢမ်းၵျႃႉၼႆႉၼႃႇ ၶဝ်ၵေႃႈလီဢၢမ်းၵျႃႉ။ ၵူၺ်းၵႃႈ ၼႂ်းၼႃႈတီႈ ဢၼ် SSPP ႁဝ်းၶႃႈယူႇၼၼ်ႉၼႆႉ ဢၼ်ၼႂ်းၼႃႈတီႈ SSPP ႁဝ်းၶႃႈယူႇၼၼ်ႉ ပဵၼ်ၸိူင်ႉႁိုဝ်။ ၵမ်းသိုၵ်းၵူဝ်းၵၢင်ႉတွႆႇ ၵမ်းသိုၵ်းလွႆတွႆႇ ၵမ်းသိုၵ်းၵူဝ်းၵၢင်ႉတွႆႇ ၶႂ်ႈလႆႈဝႃႈ မိူဝ်ႈၽူႈၶၢၼ်ပၢၵ်ႇ ၶဝ်ပႆႇႁၢႆၵႂႃႇၼၼ်ႉတႄႉ လႆႈဝႃႈၶဝ်ပိုင်ႈဢိင်မၼ်း ၼမ်တႄႉတႄႉၶႃႈၼႃႇ၊ လႆႈဝႃႈၶဝ်ပိုင်ႈဢိင်မၼ်း။ လွင်ႈတၢင်းဢၼ် မိူၼ်ၸိူင်ႉၼင်ႇ ဢၼ်ၶဝ်ဝႃႈ ၸၢႆးတႆးဢွၼ်ႇ ပဵၼ်ၵူၼ်းႁတ်းႁၢၼ်မႃးၼၼ်ႉၶႃႈၼေႃႈ။ ၸႂ်ႈယူႇၶႃႈ ၵူၼ်းႁတ်းႁၢၼ် ပေႃးႁတ်းႁၢၼ်လွင်ႈထုၵ်ႇမႅၼ်ႈတႄႉ ၵဝ်ၶႃႈၵေႃႈယုၵ်ႉယွင်ႈ။ ၵူၺ်းၵႃႈ ႁတ်းႁၢၼ်ဢၼ်ဢမ်ႇၸိုဝ်ႈဢမ်ႇၸႂ်ႈ ဢဝ်ဢွၵ်ႇမႃးလၢတ်ႈ ဢဝ်ဢွၵ်ႇမႃးႁႂ်ႈတူဝ်ၸဝ်ႈၵဝ်ႇလွတ်ႈဝႆႉၼႆႉ ၶိုၼ်ႈမိူဝ်းၵႂႃႇမိူင်းတႆးပွတ်းႁွင်ႇ ဢၼ်ၼႆႉၵေႃႈ ၶႂ်ႈၵိုတ်းလိုဝ်ႈလႄႈ ဢမ်ႇၸၢင်ႈဢဝ်သင်မႃးဢၢင်ႈဢိင်လႄႈ ၵမ်းၼႆႉ တႃႇတေလၢတ်ႈမႃးလွင်ႈတႄႉတႄႉၼၼ်ႉ ပႆႇႁတ်းလၢတ်ႈၶႃႈ ပႆႇႁတ်းလၢတ်ႈ။ ၵမ်းဝႃႈႁၢႆၵႂႃႇဢိူဝ်ႈ၊ ၵမ်းဝႃႈၸုမ်းသိုၵ်းၼၼ်ႉ ၸုမ်းသိုၵ်းၼႆႉ ၺွပ်းၵႂႃႇဢိူဝ်ႈ၊ ပဵၼ်လွင်ႈထၢင်ႇထိူမ်လၢႆလၢႆၶႃႈ။ ပေႃးႁဝ်းၶႃႈပႆႇႁၼ်တူဝ်တၢႆ လႄႈ ပႆႇႁၼ်တီႈတၢႆၼၼ်ႉ ယႃႇၼႅတ်ႈဝႃႈမၼ်းတၢႆ၊ ယဝ်ႉၵေႃႈ ယႃႇပေၼႅတ်ႈလီၸႂ်ဝႃႈ မၼ်းပူၼ်ႉယဝ်ႉၼႆ ယႃႇပေဝႃႈၶႃႈၼႃႇ၊ ယႃႇပေဝႃႈၶႃႈ။ လွင်ႈတၢင်းၸိူဝ်းၼႆႉ ႁဝ်းၶႃႈ ထတ်းသၢင်ၵၢၼ်မိူင်းၵၢၼ်သိုၵ်းၼႆႉ လူဝ်ႇလႆႈထတ်းလီလီၶႃႈ။ ၵႂႃႇၸၼ်ဢဝ်ဢၼ်ၼၼ်ႉမႃး ၵႂႃႇၸၼ်ဢဝ်ၼႆႉမႃး ၵမ်းလိုၼ်းသုတ်းမႃး ပေႃးဢမ်ႇၸႂ်ႈလွင်ႈတႄႉၼႆ ၶၢဝ်ႇႁဝ်းၼၼ်ႉ ပေပဵၼ်ၵေႃႉ ပဵၼ်ၶၢဝ်ႇလူမ်းၽူင်ႉ ပဵၼ်ၶၢဝ်ႇမေႃလႅၼ် ပဵၼ်ၶၢဝ်ႇမေႃပႅတ်ႉပိူၼ်ႈၵႂႃႇ ၸိူင်ႉၼၼ်ၵူၺ်းၶႃႈ။ ဢၼ်ၵဝ်ၶႃႈလႆႈႁၼ် ၵူၼ်းတၢင်းမိူင်းထႆး ဢၼ်လႆႈႁၼ်ၵႂႃႇၸိူဝ်းၼႆႉၼႆႉ ဢၼ်ဝႆႉၸႂ်ၸွမ်းတႆး ၸၢႆးတႆးဢွၼ်ႇ လႄႈ ၸုမ်း SSPP ၶူဝ်းၶဵဝ်ၵေႃႈ တိုၵ်ႉမီးယူႇ။ ၵူၺ်းၵႃႈ ၶႂ်ႈၽၢၵ်ႇထိုင်ဢိတ်းၼိုင်ႈၶႃႈ တွင်းပၢၼ်ႇ ယၢမ်ႈၺႃးမႃးယဝ်ႉ ယႃႇႁႂ်ႈမီးပွၵ်ႈထီႉသွင်ၶႃႈ။ ဢၼ်ၼႆႉၵေႃႈ ပိူဝ်ႈဢီးလူၵၼ်ၶႃႈၼေႃႈ ၼႃႇ။ ဢၼ်ၼႆႉၵေႃႈ ပိူဝ်ႈဢီးလူၵၼ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းႁၵ်ႉလင်ၸိူဝ်ႉၸၢတ်ႈလႄႈ ၵူၼ်းႁဵတ်းၵၢၼ်တႃႇၸိူဝ်ႉၸၢတ်ႈ ဢၼ်ဝႃႈၼႆႉ မၼ်းပိူင်ႈၵၼ်ၶႃႈ ၼႃႇ မၼ်းပိူင်ႈၵၼ်။ ၵူၼ်းႁဵတ်းၵၢၼ်တႃႇၸိူဝ်ႉၸၢတ်ႈၼႆႉ လၢတ်ႈလွင်ႈတႄႉ လၢတ်ႈလွင်ႈထုၵ်ႇမႅၼ်ႈ။ ၵူၼ်းပႅတ်ႉလႅၼ်လႄႈ ႁၵ်းလင်ၸိူဝ်ႉၸၢတ်ႈၼႆႉ တေလၢတ်ႈၽၢႆႇၼႆႉဝႃႈႁဵတ်းတႄႉ၊ ၵူၺ်းၵႃႈ ၵမ်းလိုၼ်းသုတ်းမႃး ပဵၼ်လွင်ႈလွၵ်ႇလႅၼ်ၼႆႉ ပႅတ်ႉႁႂ်ႈၵူၼ်းႁဝ်းၼင်ႇၵၼ် ၽိတ်းမေႃးၵၼ်ၼႆႉ ဢဝ်ၵၼ်တၢႆၼၼ်ႉၵူၺ်း။ ၶဝ်ၸိူဝ်းၼႆႉ ၵႃႈၶႂ်ႈႁဵတ်းၶႃႈ၊ မၼ်းၶိုၼ်ႈယႂ်ႇ မၼ်းထိုင်ယိူင်းမၢႆလႆႈ။ ဢမ်ႇဝၼ်းၼိုင်ႈၵေႃႈ ဝၼ်းၼိုင်ႈ မၼ်းတိုၼ်းတေလူမ်ႉၵွႆၵႂႃႇၶႃႈ ၼႃႇ၊ မၼ်းတိုၼ်းတေလူမ်ႉၵွႆၵႂႃႇ။ ၵမ်းၼႆႉ ပေႃးႁဝ်းၶႃႈ ၶႂ်ႈႁဵတ်းလွင်ႈထုၵ်ႇမႅၼ်ႈလႄႈ လွင်ႈသိုဝ်ႈသႂ် လွင်ႈမၢၼ်ႇမႅၼ်ႈ ၸႃႉၵႂႃႇၸိူဝ်းၼၼ်ႉၶႃႈၼေႃႈ၊ ၸႃႉၵႂႃႇၸိူဝ်းၼၼ်ႉ။ ႁဵတ်းၸွမ်းၼင်ႇဢၼ်တႄႉ ႁဵတ်းၸွမ်းၼင်ႇဢၼ်မၢၼ်ႇမႅၼ်ႈ။ မိူၼ်ၸိူင်ႉၼင်ႇၵဝ်ၶႃႈၼႆႉၼႆ သင်ဝႃႈ SSPP လႄႈ သိုၵ်းၶူဝ်းလၢႆး ပဵၼ်ၸုမ်းလဵဝ်ၵၼ်ၼႆ လွင်ႈၶၢဝ်ႇၼႆႉ ၵဝ်ၶႃႈတေၵိုတ်းလိုဝ်ႈၵႂႃႇၵမ်းသိုဝ်ႈၶႃႈ။ လွင်ႈၶၢဝ်ႇၼႆႉ ဢမ်ႇၸႂ်ႈဝႃႈ ၵဝ်ၶႃႈႁဵတ်းၵၢၼ်ႁႃၵိၼ်လဵင်ႉတွင်ႉ ပဵၼ်ၵၢၼ်တိုၵ်းသူၼ်းၵူၼ်းမိူင်းတႆး ႁႂ်ႈပွင်ႇၸႂ်လႄႈ ႁႂ်ႈသူၼ်းတုမ် ၸုမ်းသိုၵ်းဢၼ်ပႆႇပွင်ႇၸႂ်ၼၼ်ႉ ႁႂ်ႈပွင်ႇၸႂ်ၵၼ်ၼၼ်ႉၵူၺ်း ၼႃႇ။ ၵမ်းၼႆႉ သိုၵ်းမၢၼ်ႈတေၽႅၼ်လွၵ်းလၢႆးဢၼ်လႂ်သေတႃႉၵေႃႈ မီးယူႇသၢမ်ၸုမ်းၶႃႈ။ ၼႂ်းသၢမ်ၸုမ်း ဢၼ်ၵဝ်ၶႃႈလၢတ်ႈၵႂႃႇမိူဝ်ႈၵႆႈၼၼ်ႉ ပဵၼ်ၽႂ်လၢႆလၢႆၼႆ ပီႈၼွင်ႉၶဝ်ၵေႃႈ တိုၼ်းလႆႈထွမ်ႇလႆႈငိၼ်းၵၼ်ၵႂႃႇ။ ၸုမ်းသိုၵ်းဢၼ်လႂ် ဢၼ်ယူႇၸွမ်းသိုၵ်း PDF ၼၼ်ႉၵေႃႈ တိုၼ်းမီးတၢင်းထိုင်ယိူင်းဢၢၼ်းလႆႈ။ ၵမ်းလိုၼ်းသုတ်းမႃး သင်ဝႃႈ မၢၼ်ႈၼႆႉ ဢုပ်ႉပိူင်ႇပေႉပၢင်လိူၵ်ႈတင်ႈၵႂႃႇၵေႃႈ ၼႂ်းၸုမ်းသိုၵ်းလုၵ်ႉၽိုၼ်ႉ မိူၼ်ၸိူင်ႉၼင်ႇ သိုၵ်းၶၢင်ၼႆႉတႄႉ တိုၼ်းတေဢမ်ႇယွမ်း ပေႃးၵဝ်ၶႃႈမႃးထတ်းတူၺ်းၶႃႈၼႃႇ။ ၵူၺ်းၵႃႈ ဢမ်ႇယွမ်းသမ်ႉ ယူႇၸွမ်း PDF ၶိုၼ်းတိုၵ်း ပီႈၼွင်ႉတႆးလႅင် SNA ၸိူဝ်းၼႆႉ ၼႃႇ။ ဢၼ်ၼႆႉၵေႃႈ မၼ်းပွင်ႇဝႃႈ မၼ်းတေႁဵတ်းႁႂ်ႈၶၢင်လႄႈ သိုၵ်းတႆးလႅင်ၼႆႉ မီးပၼ်ႁႃၵၼ်။ ဢၼ်ၼႂ်းၸုမ်း PDF ႁိုဝ် ၸုမ်းသိုၵ်းၵူၼ်းမိူင်းဝဵင်းလိူဝ်ႇ ဢၼ်ဝႃႈၼၼ်ႉ မၼ်းၵေႃႈပဵၼ်မၢၼ်ႈၵူၺ်းၶႃႈ။ ၵမ်းၼႆႉ ပေႃးတိုၵ်ႉလူင်ၵူၼ်ႈဝႃႈ ၼႂ်းၸုမ်း TNLA ၵေႃႈ တေလႆႈပဵၼ်ပျီႇသူႉၸိတ်ႉ၊ ၼႂ်းၸုမ်းသိုၵ်းၶၢင်ၵေႃႈ တေလႆႈပဵၼ်ပျီႇသူႉၸိတ်ႉ၊ ၼႂ်းၸုမ်းသိုၵ်းထၼုၵေႃႈ တေလႆႈပဵၼ်ပျီႇသူႉၸိတ်ႉ။ ႁဵတ်းၸိူင်ႉၼၼ်ၵူၺ်းဢႃႈ။ မိူၼ်ၸိူင်ႉၼင်ႇ SSPP ၵေႃႈ ပဵၼ်ပျီႇသူႉၸိတ်ႉၵူၺ်းဢႃႈ။ ပျီႇသူႉၸိတ်ႉၼႆႉ မိူၼ်ၸိူင်ႉၼင်ႇ SSPP ၼႆႉသမ်ႉ တေလႆႈယူႇၸွမ်းသိုၵ်းဝႃႉၶႃႈ ၶႃႈၼႆႉ။ ပေႃးသူၸဝ်ႈပႆႇပွင်ႇၸႂ် ၵၢၼ်မိူင်းၵၢၼ်သိုၵ်း ဢၼ်ပိူၼ်ႈတိုၵ်းယူႇၼႂ်းဝၼ်းမိူဝ်ႈၼႆႉ ဝူၺ်ႇသဵဝ်ႇၵၢင်းၼႆႉ သင်ဝႃႈမၼ်းလူမ်ႉၵႂႃႇပေႃးၼႆၸိုင် လုၵ်ႈၸၢႆးမၼ်း ဢၼ်ၵႂႃႇၶိုၼ်ႈႁဵၼ်းတီႈမိူင်းၶႄႇၼၼ်ႉ လၢႆးၶွမ်ႇမိဝ်ႇၼိတ်ႉၼၼ်ႉ တေမႃးဢုပ်ႉပိူင်ႇ လႄႈ တေမႃးၽႅၼ်ၵၢၼ်သိုၵ်းၼၼ်ႉ ႁၢဝ်ႈႁႅင်းၼႂ်းမိူင်းတႆးထႅင်ႈၵမ်းၼိုင်ႈ။ ၵူၺ်းၵႃႈ မိူဝ်ႈလဵဝ်တႄႉ ပေႃႈမၼ်းတိုၵ်ႉၵုမ်းၵမ်ဝႆႉယူႇ။ သင်ဝႃႈလုၵ်ႈၸၢႆးမၼ်း ပေႃးလႆႈၶိုၼ်ႈမႃးပေႃးၼႆၸိုင် ၶိုၼ်ႈမႃးယဝ်ႉ တိုၵ်ႉဢွၵ်ႇၼႃႈသိုၵ်း ပၢင်တိုၵ်း တီႈလွၵ်ႉၸွၵ်ႇ ၵျွၵ်ႉႁူႇ ဢၢင်ႇတေႃးၼႆႉ ပႃးလုၵ်ႈၸၢႆး ဝူၺ်ႇသဵဝ်ႇၵၢင်းႁိုဝ် ႁူဝ်ၼႃႈလူင်ပဝ်ႈ ဢဝ်ႁူဝ်ၼႃႈလူင် ႁူဝ်ပဝ်ႈလူင်သိုၵ်းဝႃႉ ပၢင်သၢင်းၶဝ် ၵမ်းၼႆႉ ဢၼ်ၵႂႃႇႁဵၼ်းမႃးလႄႈ ဢၼ်ၵႂႃႇႁဵၼ်းမႃးတီႈမိူင်းၶႄႇၼၼ်ႉၼႆႉ ဢဝ်မႃးၸႂ်ႉတူၺ်းၼႆႉ ၶဝ်ႈမႃးၵမ်းဢွၼ်တၢင်းသုတ်းၼၼ်ႉ လႆႈၶိုၼ်းထွႆၼုၵ်ႈဢွၵ်ႇမိူဝ်း မိူဝ်းထိုင်တီႈ ၸႄႈဝဵင်းတၢင်ႉယၢၼ်း ၵူၼ်းတၢႆမၢတ်ႇၸဵပ်း ၼပ်ႉႁူဝ်သိပ်းလႄႈ ၶိုၼ်းမိူဝ်းတင်ႈလၵ်း တႃႇတေၽိုၵ်းၵၢၼ်သိုၵ်းလႄႈ တႃႇတေၶဝ်ႈတိုၵ်းႁိပ်ႇထႅင်ႈၵမ်းၼိုင်ႈ ဢမ်ႇႁူႉၶၢဝ်းယၢမ်းလႂ် ဢမ်ႇႁူႉဝၼ်းလႂ်။ ၵူၺ်းၵႃႈ ၵမ်းၼႆႉ တေဢဝ်လုၵ်ႈလၢၼ်တႆး ဢၼ်တီႈသိုၵ်းၵူဝ်းၵၢင်ႉၶဝ်ၺွပ်းမိူဝ်ႈ ပၢင်တိုၵ်း 1027 ၼၼ်ႉ ၶဝ်ႈၵႂႃႇသွၼ်တီႈဝဵင်းမႂ်ႇ ဢၼ်ယူႇတီႈတၢင်းပွတ်းၼမ်ႉတိုၵ်း ၸႄႈဝဵင်းတၢင်ႉယၢၼ်းၼၼ်ႉၶႃႈၼေႃႈ။ ဢၼ်ၼၼ်ႉ တေဢဝ်သူင်ႇလူင်းမႃးမိူင်းတႆးပွတ်းၸၢၼ်းသေ တႃႇတေမႃးပိုတ်ႇပၢင်တိုၵ်းၸူးသိုၵ်း RCSS ထႅင်ႈၵမ်းၼိုင်ႈ။ ဢၼ်ၼႆႉ လီလႆႈသတိၶဝ် RCSS ၸုမ်းသိုၵ်းၸိူဝ်းၼၼ်ႉၵေႃႈ ၶၢမ်ႇႁူင်ႇ ၵဝ်ၶၢမ်ႇၼွင်တႃႉ။ ၵူၺ်းၵႃႈ လုၵ်ႈလၢၼ်တႆး ဢၼ်ပိူၼ်ႈၺွပ်းၵႂႃႇမိူဝ်ႈ ပၢင်တိုၵ်း 1027 ၵႂႃႇသွၼ်ၵၢၼ်ဝႆႉတီႈဝဵင်းမႂ်ႇၼၼ်ႉ သင်ဝႃႈၶဝ်လႅတ်းၵေႃႈ ပဵၼ်ဢၼ်ယိၼ်းလီယိၼ်းၸူမ်း၊ သင်ဝႃႈပဵၼ်ဢၼ်ငိူဝ်ႈၵေႃႈ သမ်ႉတေလႆႈမႆႈၸႂ်ၸွမ်း တႆးတေလႆႈတၢႆထႅင်ႈ တႆးမိုဝ်းတႆး ဢၼ်ၼႆႉၶႃႈၼႃႇ။ ဢၼ်လုၵ်ႈလၢၼ်တႆး ဢၼ်ဢမ်ႇၶႂ်ႈႁဵတ်းသိုၵ်းဝႃႉ ဢၼ်ၵႂႃႇမီးဝႆႉတီႈဝဵင်းမႂ်ႇ ႁိုဝ် ၽၢႆႇႁွင်ႇ ၼမ်ႉတိုၵ်း ၸႄႈဝဵင်းတၢင်ႉယၢၼ်းၼၼ်ႉ ၼႃႇ ဢၼ်ၼႆႉၵေႃႈ ထုၵ်ႇသိုၵ်းဝႃႉၶဝ် ၼိၵ်ႈၸၢၵ်ႈပေႉၵိၼ်ထူၼ်ႈယဝ်ႉၶႃႈ။ ပေႃးထွမ်ႇၵႂၢမ်းၽူႈဢွၼ်ႁူဝ်ၵေႃႈ တေလႆႈယူႇငၢႆႈၵိၼ်လူမ်ၵႂႃႇ၊ ပေႃးဢမ်ႇထွမ်ႇၵေႃႈ တေလႆႈဢဝ်ၸိူၵ်ႈမတ်ႉ သွႆႈဝႆႉ ၵိၼ်ၶဝ်ႈၼႂ်းမေႃႈ ၼႂ်းတွင်ႇၵႂႃႇ ၸိူင်ႉၼင်ႇၵူၺ်း။ လႆႈႁၼ်ယဝ်ႉ လီၸဵပ်းၸႂ်ၶဝ်၊ လႆႈႁၼ်ယဝ်ႉ မၼ်းလီမွင်ၸႂ်ၶဝ်။ ႁဵတ်းသင်လႄႈ ၵူၼ်းလူင် ဢၼ်ဝႃႈပဵၼ်တႆး SSPP ၶူဝ်းၶဵဝ် ၶဝ်ၸိူဝ်းၼႆႉ ႁူဝ်ၸႂ်ၶဝ်ဝႆႉတီႈလႂ်ၶႃႈ၊ ႁူဝ်ၸႂ်ၶဝ်ဝႆႉတီႈႁူဝ်မႄႈတိၼ်ၶႃႈ၊ ဢမ်ႇၼၼ် ဝႆႉၼႂ်းၵႄႈဢူၵ်းၼႆႉၶႃႈၼႆ ၶဝ်ႁႂ်ႈထၢမ်ႁႂ်ႈယႃႉၶႃႈ လွင်ႈၼႆႉ။ လွင်ႈၵၢၼ်တႆးၼႆႉ ၵဝ်ၶႃႈတိုၵ်ႉမီးၶေႃႈထၢမ်ၼမ်ၼႃႇၶႃႈ။ ဢၼ်ၵဝ်ၶႃႈထၢမ်ဢွၵ်ႇမႃးၸိူဝ်းၼႆႉၵေႃႈ ဢမ်ႇၸႂ်ႈဝႃႈ ၵဝ်ၶႃႈၶႂ်ႈႁူႉၵေႃႉလဵဝ်၊ ၵူၼ်းမိူင်းတႆးၵူႈၵေႃႉ တိုၼ်းၶႂ်ႈႁူႉၶႂ်ႈႁၼ်ၶႃႈ ၼႃႇ၊ တိုၼ်းၶႂ်ႈႁူႉၶႂ်ႈႁၼ်။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းၶႃႈပႆႇမီးမိူင်းၵွၼ်းၶေႃမိူၼ်ပိူၼ်ႈၼၼ်ႉ ပေႃးႁဝ်းဢမ်ႇပိုင်ႈဢိင် တၢင်းသူဝ်ႇသျႄႇမီႇတီႇယႃႇ ႁိုဝ် တၢင်းၾဵတ်ႉပုၵ်ႉၼႆႉ တၢင်ႇလူင်းၶၢဝ်ႇ တၢင်းၶျွင်ႉယူႇထုပ်ႉ တၢင်ႇလူင်းၶၢဝ်ႇၸိူဝ်းၼႆႉ ႁဝ်းတေၵႂႃႇပိုင်ႈဢိင်ၸိူင်ႉႁိုဝ် ႁႂ်ႈၵူၼ်းမိူင်းပေႃးလႆႈထွမ်ႇ လႆႈယိၼ်း လႆႈႁူႉၵၼ်ၶႃႈ။ ၵမ်ႈၽွင်ႈ မေႃတႅမ်ႈၶၢဝ်ႇ ၵူၺ်းၵႃႈ ၶၢဝ်ႇၶဝ်မၢင်ၵေႃႉၼႆႉ တႅမ်ႈလၢႆလၢႆၵူၺ်း ဢမ်ႇၸႂ်ႈလွင်ႈတႄႉ။ ဢဝ်တေႃးသ မေႃးႁ တူဝ်ၸဝ်ႈၵဝ်ႇ ဢၼ်ယၢမ်ႈထုၵ်ႇၶီႇၼဵၵ်းတဵၵ်းတဵင် ဝိပ်ႇငႅၼ်းၼၼ်ႉႁေ ၶိုၼ်းမႃးတႅမ်ႈတၢင်ႇ သႂ်ႇႁၢႆႉပၢႆသီ ၸိူဝ်းၼႆႉၵေႃႈ မီးတင်းၼမ်ၶႃႈ။ မၢင်ဢၼ် ႁဝ်းၶႃႈၵၼ်ႉဝႃႈ ပဵၼ်လွင်ႈတႄႉလႄႈ ၶႂ်ႈႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်း ႁူႉႁၼ် ၸႅင်ႈလႅင်းထၢင်ႇႁၢင်ႈၼၼ်ႉ ၵၼ်ႉဢဝ်မႃးၽတ်းႁေႃးဢွၵ်ႇၼႆႉ ၵမ်းလိုၼ်းသုတ်းမႃးၵေႃႈ ပဵၼ်လွင်ႈလွၵ်ႇလႅၼ် ၽၢမ်းတႃ ႁႂ်ႈၵူၼ်းၶမ်ႉထႅမ်ပၼ်ႁႅင်းၶဝ်ၼမ် ၵႃႈၼၼ်ႉၵူၺ်း။ ဢၼ်ၼႆႉၵေႃႈ မီးၼမ်ၼႃႇၶႃႈ တႆးႁဝ်း။ ဢၼ်ၼႆႉၵေႃႈ မီးၼမ်ၼႃႇၶႃႈ တႆးႁဝ်း။ ၵွပ်ႈပိူဝ်ႈ ၵၢၼ်တႆးဢၼ်ဝႃႈၼႆႉ ႁဝ်းႁဵတ်းဢၼ်ဝႃႈၼႆႉ ႁဝ်းလူဝ်ႇထတ်းတူၺ်းလီလီၵွၼ်ႇၶႃႈ။ ၵဝ်ၶႃႈဢမ်ႇယၢမ်ႈတႅမ်ႈတၢင်ႇသေပွၵ်ႈၼႆၵေႃႈ ၵဝ်ၶႃႈဢမ်ႇယၢမ်ႈလႅၼ်ၽႂ်ၶႃႈ။ ပဵၼ်ၸိူင်ႉႁိုဝ် ၵမ်းၼႆႉၵေႃႈ တေမႃးတေႃႇပၼ်ထႅင်ႈ လွင်ႈၶၢဝ်ႇဢၼ် သြႃႇလူင်တၢင်းမိူင်းထႆးၶဝ် တၢၵ်ႇဝႆႉပၼ် ၸၢႆးတႆးဢွၼ်ႇလႄႈ ၸၢႆးၶိတ်ႉဢူးလႄႈ လုၵ်ႈသိုၵ်း ဢိၵ်ႇထႅင်ႈသီႇၵေႃႉၼၼ်ႉ ဝႃႈၸိူင်ႉႁိုဝ် ၶၢဝ်ႇတေမႃးၽတ်းၶေႃးၼႄပၼ်ဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမႃးၽတ်းၶေႃးၼႄ ဢၼ်ၸိုဝ်ႈၽဵတ်ႉဝႃႈ ဢႃႇၸၢၼ်ႇပၼ်ႇၸူင်ႇလိင်ႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢႃႇၸၢၼ်ႇပၼ်ႇၸူင်ႇလိင်ႇ ၼႆၶႃႈ။ လႆႈၶၢဝ်ႇမႃးယဝ်ႉၶႃႈ ၺႃးၺွပ်းဝႆႉ တိုၵ်ႉမီးသၢႆၸႂ်ယူႇ ႁူႉၶၢဝ်ႇယဝ်ႉ ၸႂ်ၶႃႈႁဝ်း တင်းၸူမ်းတင်းသိူဝ်း ၵႂႃႇၵမ်းလဵဝ်။ လၢႆဝၼ်းၼႆႉ ၶႃႈႁဝ်းၵေႃႈ ၸႂ်ပေႃးမွင် မိူင်းပေႃးမူဝ်းၵႂႃႇသဵင်ႈယဝ်ႉ။ လႆႈငိၼ်းၶၢဝ်ႇယဝ်ႉ ပဵၼ်ဢၼ်လီၸႂ်တႄႉတႄႉ။ ပီႈၸၢႆးတႆးဢွၼ်ႇႁဝ်းၶႃႈ တိုၵ်ႉမီးဢသၢၵ်ႈသၢႆၸႂ်ယူႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်မႆႈၸႂ်လႄႈ ဢႃႇၸၢၼ်ႇဝၼ်းၸူင်ႇလိင်ႇႁဝ်းၶႃႈ လႆႈတၢၵ်ႈတူၺ်းယဝ်ႉ ထုၵ်ႇပိူၼ်ႈတီႉၺွပ်းၵူၺ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၸိူင်ႉႁိုဝ်ၶႃႈ တိုၵ်ႉမီးဢၼ်ၼွင်ႇတႃႉ မႆႈၸႂ်ၸွမ်း ၼမ်ယူႇၼႆၶႃႈၼေႃႈ။ ပီႈၸၢႆးတႆးဢွၼ်ႇႁဝ်းၶႃႈၼႆႉၵေႃႈ ဢမ်ႇၸႂ်ႈငၢႆႈငၢႆႈၶႃႈ လွင်ႈတၢင်းႁဵတ်းလီၶဝ်ၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၶၢဝ်ႇႁႄႉႁၢမ်ႈၶွင် SSPP ၼႆၶႃႈၼေႃႈ။ ၶေႃႈပူင်သင်ႇၼႂ်းဝၼ်းထီႉ 3 ၶႃႈ။ ၶေႃႈပူင်ပိုၼ်ၽၢဝ်ႇ ႁၢမ်ႈႁႄႉပိၵ်ႉဢိုတ်း ယႃႈမဝ်းၵမ် SSPP ဢိၼ်ႇၾူဝ်ႇ ဝၼ်းထီႉ 3 7 လိူၼ် ပီ 2025 ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမီးမႃး ၶႃႈႁဝ်းတေမႃးၽတ်းႁေႃးၼႄဢိတ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးၼႆၶႃႈၼေႃႈ။ ၸုမ်းၵေႃႇမသျိၼ်ႇထိင်းသိမ်း လၵ်းမၢႆလႄႈထတ်းသၢင် ၼႃႈၵၢၼ်ငဝ်ႈငုၼ်း မၢႆလဵၵ်ႈ 1217 လမ 4 ဝၼ်း တက 3 မၢႆဝၼ်း ယွၼ်းၼွမ်းၶႃႈၼေႃႈ။ ႁႄႇလူဝ်ႇ ယွၼ်းၼွမ်းၶႃႈ ပႅတ်ႈထူဝ်းရသပ်းမူတ်းပႅတ်ႈၶႃႈ။ လၵ မၢႆဝၼ်းၼႆၶႃႈၼေႃႈ။ ပီ 2025 လိူၼ်ဢေႃးၵၢတ်ႉ 3 ဝၼ်း ထိုင်ၽူႈၵွၼ်းတပ်ႉ ၽူႈၵွၼ်းႁွင်ႈၵၢၼ်ၵူႈၸၼ်ႉၸၼ်ႉလႄႈ ၽူႈဢွၼ်ႁူဝ်ၵူႈၸၼ်ႉၸၼ်ႉၼၼ်ႉ ၼႂ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး လွင်ႈတၢင်း ၶေႃႈပူင်ပိုၼ်ၽၢဝ်ႇႁၢမ်ႈ ႁႄႉပိၵ်ႉဢိုတ်းယႃႈမဝ်းၵမ်။ ၼိုင်ႈ လွင်ႈႁႄႉႁၢမ်ႈပိၵ်ႉဢိုတ်းယႃႈမဝ်းၵမ်ၼႆႉ ယၢမ်ႈမီးၶေႃႈပူင်ပိုၼ်ၽၢဝ်ႇထိုင်မႃးလၢႆပွၵ်ႈလၢႆၵမ်းၵေႃႈ ယႃႈမဝ်းၵမ်ၼႆႉ ယင်းတိုၵ်ႉဢဝ်ၽၢင်ႁၢင်ႈၵူႈမဵဝ်းမဵဝ်းသေ မီးၵေႃႉဢၼ်သူႇသမ်းၵိၼ်ၶၢႆ တေႃႉသူင်ႇထိင်းသိမ်းဝႆႉယူႇလႄႈ ၸင်ႇလႆႈၶိုၼ်းၵႄႈ ထုၵ်ႇဢွၵ်ႇၶေႃႈပူင်ပိုၼ်ၽၢဝ်ႇဢၼ်ၼႆႉမႃးထႅင်ႈယူႇယဝ်ႉ။ တီႈဢဝ် ဝၼ်းဢွၵ်ႇၶေႃႈပူင်ပိုၼ်ၽၢဝ်ႇၼႆႉၵႂႃႇ ၼႂ်းၼႃႈတီႈဢုပ်ႉပိူင်ႇၵုမ်းၵမ် ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး တင်းသဵင်ႈၼႆႉ ယႃႈမဝ်းၵမ် ဢၼ်မေႃႁဵတ်းႁႂ်ႈၸႂ်လႄႈတူဝ်ၵူၼ်း လႅၵ်ႈလၢႆႈၵႂႃႇ ၸိူဝ်းပဵၼ် ၵႃႉယႃႈၽိၼ်ႇလမ် ၶႃႈၶူး ယႃႈၽိၼ်ႇ ႁွင်ႇၽီ ယႃႈၽိၼ်ႇၽိူၵ်ႇလႄႈ ယႃႈၽိၼ်ႇလူႉ ၸိူဝ်းၼႆႉလႆႈ ၶႃႈၼမ်ႉၶႅင် ICE လႄႈ ယႃႈမႃႉ ယႃႈမဝ်းၵမ် ဢၼ်ၶဝ်ႈပႃးၼႂ်း MET ယွၼ်းၼွမ်းၶႃႈၼေႃႈ ဢမ်ႇလႆႈလၢတ်ႈပႃးမူတ်း ၼၼ်ႉလႄႈ ငႃႈ ယႃႈသုတ်ႇၶေ ၸိူဝ်းပဵၼ်ၽွင်ယႃႈမဝ်းၵမ် ဢၼ်ၶဝ်ႈပႃးၼႂ်းမဵဝ်းၼမ်ႉ KET ဢၼ် ၸႂ်ႉတိုဝ်းၼႂ်းလၢၼ်ႉ KTV ၼၼ်ႉလႄႈ ၸႃႉ ယႃႈသုတ်ႇၸိူဝ်းမီးပဵၼ်မဵဝ်း သီႇသူႇ လႄႈ ယႃႈသုတ်ႇ ၼၼ်ႉလႄႈ ၸႃႉ ၸိူဝ်းပဵၼ်ယႃႈမဝ်းၵမ် ယႃႈပင်း ယႃႈပင်းၼႆႉ ၶႃႈႁဝ်းပႆႇႁူႉၸၵ်းမဵဝ်းမၼ်းၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းၼွမ်း ဢမ်ႇႁူႉတႄႉတႄႉၶႃႈ။ ယႃႇပၢင်ႇ ဢၼ်ၶဝ်ႈပႃးၼႂ်းမဵဝ်း TXC ၼၼ်ႉလႄႈ ၸိူဝ်းၵႃႈၼႄမႃးၸိူဝ်းၼႆႉ ၽူႈလႂ်ၽႂ်သေဢမ်ႇဝႃႈ တိုၼ်းတေဢမ်ႇလႆႈသူႇသမ်ႉ ၵိၼ်ၶၢႆတေႃႉသူင်ႇ ၵိၼ်ၶၢႆတေႃႉသူင်ႇ ယွၼ်းၼွမ်းၶႃႈၼေႃႈ ၵိၼ်ၶၢႆတေႃႉသူင်ႇ ထိင်းသိမ်းဝႆႉလႃးလႃး ၼႆယူႇယဝ်ႉ။ သွင် ၸွမ်းၼင်ႇၶေႃႈပူင်ပိုၼ်ၽၢဝ်ႇ ႁႄႉႁၢမ်ႈ ႁၢမ်ႈႁႄႉပိၵ်ႉဢိုတ်းယႃႈမဝ်းၵမ် တီႈတွၼ်ႈမၢႆ 1 တီႈတွၼ်ႈမၢႆ 1 မီးၼႆႉ ၵူႈၵေႃႉ ၵူႈၵူၼ်း ႁႂ်ႈဢွၼ်ၵၼ် ၸပ်းၸွမ်းႁဵတ်းသၢင်ႈ ၸွမ်းထႅင်ႈ ဢမ်ႇၵၢတ်ႇၼၼ်ႉ ၽူႈၵွၼ်းတပ်ႉ ၽူႈၵွၼ်း ႁွင်ႈၵၢၼ်ၵူႈၸၼ်ႉၸၼ်ႉလႄႈ ၽူႈဢွၼ်ႁူဝ်ၵူႈၸၼ်ႉၸၼ်ႉ ၵဵဝ်ႇၶွင်ႈၽႂ်မၼ်း တေလႆႈပၼ်ပိုၼ်ႉႁူႉၵၼ် တေလႆႈဢွၼ်ႁူဝ်တူင်ႉၼိုင် ၵူတ်ႇထတ်းထိင်းသိမ်းၵႂႃႇ ႁႅင်းႁႅင်းသေ ပေႃးမီးၵေႃႉဢၼ်ပိူင်ႈၽႅၵ်ႇ ႁၵ်းယႃႈ ပိူင်ႈၽႅၵ်ႇႁၵ်းယႃႈမႃး တေလႆႈဢဝ်လိူင်ႈၵၢၼ် ဢၢပ်ႈထိုင်လုမ်းတြႃး ၸၼ်ႉၸႄႈဝဵင်း ၶိုၼ်ႈၼိူဝ် ႁႂ်ႈၸၢင်ႈပၼ်တၢမ်ႇၶွၵ်ႈလႄႈ ႁႂ်ႈၸၢင်ႈပၼ်တၢမ်ႇၶွၵ်ႈလႄႈ ၵၢၼ်ၵျၢမ်းၵႂႃႇယူႇယဝ်ႉ။ သၢမ် ၵဵဝ်ႇၶွင်ႈၽႂ်မၼ်းသေ သင်ဝႃႈ ဢမ်ႇမေႃပၼ်ပိုၼ်ႉႁူႉၵၼ် ဢမ်ႇမေႃဢွၼ်ႁူဝ်တူင်ႉၼိုင် ၵူတ်ႇထတ်း ထိင်းသိမ်းလႄႈ လႆႈမီးၵေႃႉပိူင်ႈၽႅၵ်ႇ ႁၵ်းယႃႈမႃးသေ သမ်ႉဢမ်ႇမေႃဢဝ်လိူင်ႈၵၢၼ် ဢၢပ်ႈထိုင်လုမ်းတြႃး ႁႂ်ႈၸၢင်ႈပၼ်တၢမ်ႇၶွၵ်ႈလႄႈ ၵၢၼ်ၵျၢမ်းၵႂႃႇၸိုင် တေလႆႈဢဝ်လိူင်ႈၵၢၼ် ပႃးၽူႈမီးပုၼ်ႈၽွၼ်း ဢၼ်ၵဵဝ်ႇၶွင်ႈၽႂ်မၼ်းၵႂႃႇယူႇယဝ်ႉ။ ၸိူဝ်းၽူႈၵေႃႉဢၼ်လႆႈႁူႉႁၼ်ၸွမ်း ၽူႈၵေႃႉဢၼ်ပိူင်ႈၽႅၵ်ႇ ၸွမ်းၼင်ႇတွၼ်ႈမၢႆ 1 မီးသေ ထိမ်ႈဢဝ် ထိမ်ႈဢမ်ႇဝႆႉ ဢမ်ႇပွင်ႇထိုင် ၽူႈမီးပုၼ်ႈၽွၼ်း ဢၼ်ၵဵဝ်ႇၶွင်ႈၼၼ်ႉၵေႃႈ တေလႆႈဢဝ်လိူင်ႈၵၢၼ် ဢၢပ်ႈထိုင်လုမ်းတြႃး ႁႂ်ႈၸၢင်ႈပၼ်တၢမ်ႇၶွၵ်ႈလႄႈ ၵၢၼ်ၵျၢမ်းၵႂႃႇယူႇယဝ်ႉ။ ၶေႃႈပူင်ပိုၼ်ၽၢဝ်ႇမီးၼင်ႇၼႆ။ ၸွမ်သိုၵ်းလူင်ၶိူဝ်းတႆး ၽူႈဢွၼ်ႁူဝ် ၸုမ်းၵေႃႇမသျိၼ်ႇ ထိင်းသိမ်းလၵ်းမၢႆလႄႈ ထတ်းသၢင်ၼႃႈၵၢၼ်ငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ၽိုၼ်မိူၼ်ၼိုင်ႈ ပိုၼ်ၽၢဝ်ႇထိုင်ၵူႈတပ်ႉ ၵူႈႁွင်ႈၵၢၼ် ၵူႈၸၼ်ႉၸၼ်ႉလႄႈ ၽၢႆႇဢုပ်ႉပိူင်ႇ ၵူႈၸၼ်ႉၸၼ်ႉ ၼႂ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး။ သွင် ႁွင်ႈလုမ်း ဢၼ်ၼႆႉ ၶႃႈႁဝ်းလႆႈႁၼ်မႃးဝႆႉတႃႇသေႇၶႃႈၼႃႇ။ ၶႃႈႁဝ်းလႆႈႁၼ်မႃးဝႆႉတႃႇသေႇယဝ်ႉ။ ၶေႃႈပိုၼ်ၽၢဝ်ႇ SSPP ၼၼ်ႉၼႆႉ မၼ်းဢမ်ႇမီးလၵ်းၼၢမ်းပဵၼ်တႄႉၶႃႈ။ ၵူၺ်းၵႃႈ ဢၼ်တေပဵၼ်တႄႉၼႆႉၼႆ ပီႈၼွင်ႉ ၵူၼ်းၼႂ်းၼႃႈတီႈ SSPP ၵုမ်းၵမ်ၼၼ်ႉ သတိဝႆႉၶႃႈ။ ၶဝ်တေဢဝ်ၶေႃႈဢၢင်ႈၼႆႉသေ ဢဝ်လွင်ႈတၢင်းယႃႈမႃႉ ယႃႈၽိၼ်ႇ ယႃႈဢီး ယႃႈၵူႈၸၵ်းၵႃႉယႃႈၼႆႉ ၵႂႃႇသႂ်ႇႁၢႆႉၵူၼ်းမိူင်းသေ ၺွပ်းမႃးဝႃႈ ၺွပ်းမႃးဝႃႈ တေဢဝ်ၵႂႃႇၽႅတ်ႈယႃႈၼႆသေ တေဢဝ်ၵႂႃႇႁဵတ်းသိုၵ်းမႂ်ႇ သွၼ်ၵၢၼ်ထႅင်ႈၵမ်းၼိုင်ႈၼႆ။ ဢၼ်ၼႆႉ ၽၢၵ်ႇထိုင်ၵူၼ်းမိူင်းတႆးၶႃႈ ၸိူင်ႉၼႆ ၵူႈၵေႃႉၵေႃႉၶႃႈၼႃႇ ယႃႇပေဝႆႉသတိမဝ်မၢင်ၶႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၵဝ်ၶႃႈဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၶႂ်ႈသႂ်ႇႁၢႆႉ ၶႂ်ႈပၢႆႉသီ ဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ်လႄႈ တီႈပူၼ်ႉမႃးၸိူဝ်းၼႆႉ မၼ်းပဵၼ်လွင်ႈတၢင်းၸိူဝ်းၼႆႉလၢႆလၢႆလႄႈ ႁဝ်းၶႃႈ ဢမ်ႇလူဝ်ႇလႆႈၵႂႃႇထတ်းသင် မၼ်းတေပဵၼ်မႃး။ ၵွပ်ႈပိူဝ်ႈဝႃႈ ၵူၼ်းဢၼ်ႁဵတ်းဢွၵ်ႇမႃး ယႃႈမႃႉ ယႃႈၽိၼ်ႇ ယႃႈဢီး ၵူႈမဵဝ်းမဵဝ်းၼႆႉ တေမီးၸုမ်းသိုၵ်းဝႃႉ UWSA လႄႈ ၸုမ်း SSPP မၢင်ၸဝ်ႈ ဢၼ်တီႈၶဝ်ႈၵႂႃႇႁဵတ်းဝႆႉၼႂ်းထိူၼ်ႇ ၽၢႆႇႁွင်ႇမိူင်းသူႈ လႄႈ ၼႂ်းၸႄႈဝဵင်းတၢင်ႉယၢၼ်း ၵမ်ႈၽွင်ႈ ဢၼ်တီႈၼႂ်းၼႃႈတီႈဝႃႉၵုမ်းၵမ်ၼၼ်ႉ ပိူၼ်ႈၽဵဝ်ႈသေ ဢွၵ်ႇမႃးႁဵတ်းတီႈၼႂ်းၸႄႈဝဵင်းဝၢၼ်ႈႁႆး ၸႄႈဝဵင်းၵေးသီး ၸိူဝ်းၼႆႉၵေႃႈ မီးဝႆႉတင်းၼမ်ၶႃႈ။ ႁူင်းယႃႈမႃႉ ယႃႈၽိၼ်ႇ ဢၼ်ပဵၼ်လဝ်ႈပၢၼ်ႇ ၸုမ်းၵႃႉယႃႈၶဝ် ဢွၼ်ၵၼ်ႁဵတ်းၶႃႈ။ မိူၼ်ၸိူင်ႉၼင်ႇ ၼႂ်းမိူင်းတႆးႁဝ်းၶႃႈၼၼ်ႉၼႆ ၵူႈလွင်ႈလွင်ႈၼၼ်ႉၼႆ မၼ်းတိုၼ်းမီးၵူၼ်းထတ်းလႄႈ မၼ်းတိုၼ်းမီးၵူၼ်းထတ်းလႄႈ ၵူၼ်းဢမ်ႇႁၼ်လီၸွမ်းၵေႃႈ မီးတင်းၼမ်ၶႃႈၼႃႇ။ ပဵၼ်ၸိူင်ႉၼၼ်ၶႃႈ။